မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 29 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇပၢင်တိုၵ်း သိုၵ်းမိူင်းထႆးလႄႈ သိုၵ်းမိူင်းၵမ်ႇပူးတီးယႃး မၢင်ၵေႃႉၵေႃႈတေႁွင်ႉဝႃႈ ၶမဵၼ်ၶႃႈၼေႃႈ။ ပၢင်တိုၵ်းသွင်မိူင်းၼႆႉ လႆႈၵိူတ်ႇၶိုၼ်ႈၵႂႃႇမိူဝ်ႈဝႃး ၵူၺ်းၵႃႈ ပဵၼ်ၶၢဝ်းယၢမ်းပွတ်းပွတ်း ၶၢဝ်းယၢမ်း 10 ၼႃးထီးၶႃႈၼေႃႈ။ ၼႂ်းၶၢဝ်းယၢမ်းပၢင်တိုၵ်း 10 ၼႃးထီးၼၼ်ႉၼႆႉ မီးသိုၵ်းၵမ်ႇပူးတီးယႃးၶဝ် တၢႆၵႂႃႇၼိုင်ႈၵေႃႉ ယဝ်ႉၵေႃႈ မီးမၢတ်ႇၸဵပ်းမၢင်သုၼ်ႇၶႃႈၼေႃႈ။ တီႈၼႆႈၼႆႉ တင်းသွင်ၽၢႆႇ တိုၵ်ႉၽိူမ်ႉထႅမ်ႁႅင်းသိုၵ်း ဢိူမ်ႈဝႆႉၸွမ်းလႅၼ်လိၼ် ဢမ်ႇဝႃႈတၢင်းၽၢႆႇၵမ်ႇပူးတီးယႃး ဢမ်ႇဝႃႈတၢင်းၽၢႆႇထႆး ၵေႃႈၽိူမ်ႉထႅမ်ႁႅင်းသိုၵ်းဝႆႉတင်းသွင်ၽၢႆႇၶႃႈၼေႃႈ။ တၢင်းၵမ်ႇပူးတီးယႃးၶဝ်ၵေႃႈ တေႃႉတၢင်ႇမႃး ၸရူတ်ႇလၢႆလမ်းၵွင်ႈၶႃႈၼေႃႈ။ ယဝ်ႉၵေႃႈ တေႃႉတၢင်ႇမႃး ၵႃးတိုၵ်း ၵႃးတႅင်ႉ တႃႇတေယိုတ်းၼႃႈလိၼ်။ တၢင်းၽၢႆႇမိူင်းထႆးၵေႃႈ ႁၢင်ႈႁႅၼ်း ဢမ်ႇဝႃႈတေပဵၼ်ၶိူင်ႈမိၼ်ၼႆႉ ဢမ်ႇဝႃႈတေပဵၼ်တရူၼ်းၼႆႉ ဢမ်ႇဝႃႈတေပဵၼ် လူတ်ႉထၢင် ၵႃးတိုၵ်း ႁႅင်းသိုၵ်းၼႆႉ ၼႆႉ ၽိူမ်ႉဝႆႉ ယၼ်ဝႆႉ တင်းသွင်ၽၢႆႇ ၵေႃႈလႆႈဝႃႈ ၶဵင်ႈၶႅင်ၵၼ် ႁၢဝ်ႈႁႅင်းယူႇၶႃႈၼေႃႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းဢၼ်ၶဵင်ႈၶႅင်ၵၼ်သိုၵ်းၵၼ်ၼၼ်ႉၼႆႉ ၽူႈၼမ်းဝၢၼ်ႈမိူင်းတင်းသွင်ၽၢႆႇ ဢမ်ႇဝႃႈၽၢႆႇတၢင်းၵမ်ႇပူးတီးယႃး မိူၼ်ၸိူင်ႉၼင်ႇ သူမ်တဵတ်ႉႁုၼ်းသဵၼ်ႇ ဢၼ်ပဵၼ်ပရထၢၼ်သၽႃး ယဝ်ႉၵေႃႈပဵၼ်ပေႃႈၶွင်ႁုၼ်ႇမႃႇၼဵတ်ႉ၊ ႁုၼ်ႇမႃႇၼဵတ်ႉသမ်ႉပဵၼ်ၸွမ်ၽွင်းလူင်မိူင်းၵမ်ႇပူးတီးယႃး။ ၵမ်းၼႆႉတၢင်းၽၢႆႇမိူင်းထႆး ဢမ်ႇဝႃႈတေပဵၼ်တၢင်းၽၢႆႇ ၸွမ်ၽွင်းလူင်ထၵ်ႉသိၼ် ဢၼ်ပဵၼ်ပေႃႈၶွင်ၸွမ်ၽွင်းလူင်ဢုင်းဢိင်း ၵေႃႉမိူဝ်ႈလဵဝ် တင်းသွင်ၽၢႆႇ တင်းႁုၼ်းသဵၼ်ႇလႄႈ ၸွမ်ၽွင်းလူင်ထၵ်ႉသိၼ်ၵေႃႉၵဝ်ႇၼၼ်ႉ ၶဝ်လႆႈပဵၼ်ဢူၺ်းၵေႃႉၵၼ်။ ၸွမ်ၽွင်းလူင်ထၵ်ႉသိၼ်ၼႆႉ ယၢမ်ႈပဵၼ်တီႈတိူင်ႇပၢင်ႇဢုပ်ႇဢူဝ်း တွၼ်ႈတႃႇၵၢၼ်ပၢႆးမၢၵ်ႈမီး တီႈမိူင်းၵမ်ႇပူးတီးယႃး ပဵၼ်တီႈတိူင်ႇပၢင်ႇၶွင်ၸွမ်ၽွင်းလူင်ႁုၼ်းသဵၼ်ႇၶႃႈၼေႃႈ။ မိူဝ်ႈယၢမ်းၼင်ႇၼၼ် ၵူၺ်းၵႃႈဝၼ်းမိူဝ်ႈၼႆႉ တင်းသွင်ၵေႃႉ မီးလုၵ်ႈမႃးၵုမ်းၵမ်ဝၢၼ်ႈမိူင်း ယိပ်းဝၢၼ်ႈမိူင်း။ မိူၼ်ၸိူင်ႉၼင်ႇ ၸွမ်ၽွင်းလူင်ထၵ်ႉသိၼ်ၵေႃႈ မီးၸွမ်ၽွင်းလူင်ဢုင်းဢိင်း လုၵ်ႈယိင်းသၢဝ်မၼ်းၸဝ်ႈ။ ၵမ်းၼႆႉ တၢင်းၽၢႆႇသူမ်တဵတ်ႉႁုၼ်းသဵၼ်ႇၵေႃႈ မီးႁုၼ်ႇမႃႇၼဵတ်ႉ ဢၼ်ပဵၼ်လုၵ်ႈၸၢႆးမၼ်းၸဝ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းလူင်သွင်ၵေႃႉၵေႃႈဢုပ်ႇၵၼ် ယဝ်ႉၵေႃႈ လုၵ်ႈယိင်းလုၵ်ႈၸၢႆးတင်းသွင်ၽၢႆႇၶဝ်ၵေႃႈဢုပ်ႇၵၼ် ၼင်ႇႁိုဝ်တေဢမ်ႇသိုပ်ႇပဵၼ်ပၢင်တိုၵ်းဢၼ်လုၵ်ႉလၢမ်းသေလႄႈ တေပဵၼ်ၽေးတေႃႇသွင်ၸိုင်ႈမိူင်း။ ဝၼ်းမိူဝ်ႈၼႆႉၵေႃႈ လႆႈၶိုၼ်းပိုၼ်ၽၢဝ်ႇ ငူပ်ႉငီႉဢုပ်ႇဢူဝ်းၵၼ်ၵႂႃႇၶႃႈၼေႃႈ။ ပၢင်တိုၵ်းၶဝ်ၼၼ်ႉတႄႉၵေႃႈ ၵိူတ်ႇၶိုၼ်ႈမိူဝ်ႈဝႃး ၵူၺ်းၵႃႈမႃးထိုင်ဝၼ်းမိူဝ်ႈၼႆႉတႄႉၵေႃႈ ၽိူမ်ႉထႅမ်ႁႅင်းသိုၵ်းတႄႉၸႂ်ႈယူႇ ၵူၺ်းၵႃႈဝႃႈ လွင်ႈၵိုတ်းလွင်ႈပၢင်တိုၵ်းၼၼ်ႉတႄႉၵေႃႈ ၵိုတ်းၵၼ်ၵႂႃႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ သင်ဝႃႈပဵၼ်ပၢင်တိုၵ်းယႂ်ႇမႃးၼႆ ၵူၼ်းမိူင်းၼႂ်းပိုၼ်ႉတီႈတေလႆႈထူပ်းတၢင်းယၢပ်ႇ။ ၵမ်းၼႆႉ သင်ၸိူဝ်ႉဝႃႈတိုၵ်းၵၼ်တႄႉတႄႉ ဢမ်ႇမီးမိူင်းလႂ်မႃးၵဵဝ်ႇၶွင်ႈၼႆ မိူင်းထႆးၼႆႉ တေယိုတ်းမိူင်းၵမ်ႇပူးတီးယႃးလႆႈငၢႆႈငၢႆႈၵူၺ်း။ ယွၼ်ႉပိူဝ်ႈၵမ်ႇပူးတီးယႃးၼၼ်ႉပဵၼ်မိူင်းလဵၵ်ႉလဵၵ်ႉ မိူင်းထႆးၼၼ်ႉပဵၼ်မိူင်းယႂ်ႇ ႁႅင်းသိုၵ်းၵေႃႈၵႂႃႇၵၼ်ၼမ် ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈပိူင်ႈၵၼ်ၼမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်ႇပူးတီးယႃးသမ်ႉပဵၼ်ၵူၼ်းၵေႃႉဢၼ်ပိုတ်ႇပၢင်တိုၵ်းတေႃႇဢွၼ်တၢင်း ယိုဝ်းသႂ်ႇၽၢႆႇထႆးဢွၼ်တၢင်းၶႃႈၼေႃႈ။ ၵမ်းၼႆႉ ပေႃးထွမ်ႇၽၢႆႇထႆးၵေႃႈဝႃႈ ၵမ်ႇပူးတီးယႃးယိုဝ်းသႂ်ႇဢွၼ်တၢင်း၊ ပေႃးထွမ်ႇၽၢႆႇၵမ်ႇပူးတီးယႃးၵေႃႈဝႃႈ ထႆးၼႆႉယိုဝ်းသႂ်ႇဢွၼ်တၢင်း။ တင်းသွင်ၽၢႆႇၼႆႉ ဢမ်ႇယွမ်းႁပ်ႉဝႃႈ ၽႂ်ၵေႃႉယိုဝ်းဢွၼ်တၢင်းၶႃႈၼေႃႈ။ တၢင်းၽၢႆႇထႆးတႄႉ ၶဝ်ၵေႃႈလၢတ်ႈဝႃႈ ၵမ်ႇပူးတီးယႃးၶဝ်ပဵၼ်ၵူၼ်းၵေႃႉၽၢႆႇယိုဝ်းသႂ်ႇဢွၼ်တၢင်းလႄႈ မၼ်းၸင်ႇၵွႆႈၵိူတ်ႇၶိုၼ်ႈပဵၼ်ပၢင်တိုၵ်း။ ၵမ်းၼႆႉ လွင်ႈၶွင်လွင်ႈၵေႃႈ ၶဝ်ၵေႃႈႁိမ်ၵၼ်ယဝ်ႉၵေႃႈ မိူၼ်ၸိူင်ႉၼင်ႇ ၽၢႆႇၵမ်ႇပူးတီးယႃးၼႆႉၵေႃႈ တၢင်းၽၢႆႇထႆးၶဝ်တူၵ်းလူင်းၵၼ်ယဝ်ႉဝႃႈ တေဢဝ်လွင်ႈၵၢၼ်ဢုပ်ႇဢူဝ်းၵၼ်ၼႆႉ ပဵၼ်ငဝ်ႈၶၢမ်ႇပိုၼ်ႉမၼ်း။ ယဝ်ႉၵေႃႈ မီးၶေႃႈတူၵ်းလူင်းၵၼ်ဝႃႈ ၼႂ်းပိုၼ်ႉတီႈပဵၼ်ၶေႃႈၽိတ်းၽၢတ်ႈ တီႈဢၼ်ထပ်းသွၼ်ႉၵၼ်ဝႆႉယူႇၼႆႉ ႁႂ်ႈယၢၼ်ႁၢင်ႇၵၼ်ဝႆႉၵွၼ်ႇ။ တင်းသွင်ၽၢႆႇ တေယႃႇပေဢဝ်ႁႅင်းသိုၵ်းၶဝ်ႈမႃးၼႂ်းပိုၼ်ႉတီႈ။ ၵူၺ်းၵႃႈဝႃႈ ၵမ်ႇပူးတီးယႃး ၶမဵၼ်ၶဝ်သမ်ႉ လၵ်ႉမႃးၶုတ်း ထႆးၶဝ်ဝႃႈ သၼၢမ်ၽေႃႉၶႃႈၼေႃႈ။ တႄႉတႄႉမၼ်းၼႆႉ မၼ်းပဵၼ် တႆးႁဝ်းတေႁွင်ႉဝႃႈ လုၵ်းပႅပ်ႉၼၼ်ႉၶႃႈၼေႃႈ။ လုၵ်းပႅပ်ႉ လုၵ်းထႅၼ်ႈ ဢၼ်တေပဵၼ်ႁွင်ႈ တွၼ်ႈတႃႇသိုၵ်းၶဝ်တေလႅၼ်ႈၼၼ်ႉၶႃႈၼေႃႈ။ တီႈၼၼ်ႈၼႆႉ ၵမ်ႇပူးတီးယႃးသမ်ႉ ပူၼ်ႉပႅၼ်မႃးၼၼ်ႉၶႃႈၼေႃႈ။ ပူၼ်ႉပႅၼ်မႃးၵေႃႈ လၵ်ႉမႃးၶုတ်း ယဝ်ႉၵေႃႈ ယိုၼ်ယၼ်ဝႃႈပဵၼ်ၽႅၼ်ႇလိၼ်ၵမ်ႇပူးတီးယႃး။ တႄႉတႄႉမၼ်း တီႈၼႆႈၼႆႉ ထႆးၵေႃႈဝႃႈပဵၼ်ၶွင်ထႆး ၵမ်ႇပူးတီးယႃးၵေႃႈဝႃႈပဵၼ်ၶွင်ၵမ်ႇပူးတီးယႃး ယွၼ်ႉပိူဝ်ႈမၼ်းပဵၼ်ၼႃႈလိၼ်ထပ်းသွၼ်ႉၵၼ်ၼၼ်ႉၶႃႈၼေႃႈ။ ပဵၼ်ၶေႃႈၽိတ်းၽၢတ်ႈၵၼ်။ ၵူၺ်းၵႃႈ ထႆး ၵမ်ႇပူးတီးယႃးၶဝ်သမ်ႉ ဝူၼ်ႉဝႃႈ ထႆးၼႆႉ တေဢမ်ႇႁတ်းတိုၵ်း ဝူၼ်ႉဝႃႈ ထႆးၼႆႉ ပဵၼ်မိူင်းယႂ်ႇသေ တေယွမ်းထွႆပၼ်။ ၵူၺ်းၵႃႈ မႄႈထပ်းၽၢၵ်ႈထီႉသွင်ၶႃႈၼေႃႈ မိူၼ်ၸိူင်ႉၼင်ႇ ဢၼ်ပဵၼ်ၽၢႆႇပွင်ၵၼ်သိုၵ်း မၢႆ 2 ၶွင်ၽၢႆႇတၢင်းတႃဝၼ်းဢွၵ်ႇၼၼ်ႉၶႃႈၼေႃႈ တၢင်းၽၢႆႇဢီႇသၢၼ်ႇၼၼ်ႉၶႃႈၼေႃႈ။ မၼ်းၸဝ်ႈၵေႃႈလၢတ်ႈဝႃႈ ႁဝ်းယိၼ်းလီ